ၶၢဝ်ႇ သိုၵ်းဝႃႉႁူမ်ႈသိုၵ်းၵူဝ်းၵၢင်ႉ တိုၵ်းဢဝ်လႆႈဝဵင်းၵူတ်ႉၶၢႆယဝ်ႉ လႅပ်ႈတေသိုပ်ႇတိုၵ်းဢဝ်ဝဵင်းပႃႈတႂ်ႈၵုမ်းၵမ် TNLA ထႅင်ႈသၢမ်ၸႄႈဝဵင်း။ MNDAA လႄႈ TNLA တူၵ်းလူင်းၵိုတ်းတိုၵ်းၵၼ်ၸူဝ်ႈၶၢဝ်းသေ ၽၢႆႇ MNDAA တုၵ်းယွၼ်းဢဝ်သၢမ်ၸႄႈဝဵင်း ႁူမ်ႈပႃးတင်းၼမ်ႉၶမ်းလႄႈၼမ်ႉတူႈ။ တပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းတဢၢင်း TNLA ဢၼ်လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းၸိုင်ႈတႆးပွတ်းႁွင်ႇ ၼႂ်းၶၢဝ်းတၢင်း 3 ဝၼ်းၼၼ်ႉ လႆႈတူၵ်းလူင်းၵိုတ်းတိုၵ်းၵၼ်ဝႆႉၸူဝ်ႈၶၢဝ်းသေတႃႉ ၵူၺ်းၵႃႈ ၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် တုၵ်းယွၼ်းဢဝ်ၼႃႈလိၼ်ဢၼ်သိမ်းဝႆႉလႄႈ ၼႃႈလိၼ်မၢင်တီႈထႅင်ႈၵမ်ႈၽွင်ႈၼႆ ၽိုၼ်ၶၢဝ်ႇ LLD ဢွၵ်ႇၼႄဝႆႉၼင်ႇၼႆ။ တႄႇမိူဝ်ႈၼႂ်းဝၼ်းထီႉ 17 လိူၼ်မၢတ်ႉၶျ်ၼၼ်ႉ ၸုမ်းၵေႃႇမတီႇငဝ်ႈငုၼ်း ၽူႈၼမ်းၸၼ်ႉသုင် ၼႂ်းတပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းပလွင် TNLA လႆႈႁူပ်ႉဢုပ်ႇဢူဝ်းတႃႇၵိုတ်းတိုၵ်းၵၼ်ၼႆသေ သွင်ၽၢႆႇလႆႈယုၵ်ႉဢဝ်ၶေႃႈလႆႈၸႂ်ၵၼ်သေ ဢုပ်ႇဢူဝ်းၵၼ်မႃး ၼႂ်းၶၢဝ်းတၢင်း 2 ဝၼ်းတဵမ်တဵမ် တေႃႇထိုင်ၼႂ်းဝၼ်းထီႉ 18 လိူၼ်မၢတ်ႉၶျ် ယၢမ်းႁူဝ်ၶမ်ႈၼၼ်ႉသေ သွင်ၽၢႆႇလႆႈၸႂ်ၵၼ်ဝႃႈ တေၵိုတ်းတိုၵ်းၸူဝ်ႈၶၢဝ်းဝႃႈၼႆသေ ၽၢႆႇသိုၵ်းၵူဝ်းၵၢင်ႉ MNDAA သမ်ႉလၢတ်ႈဝႃႈ ၼွၵ်ႈလိူဝ်ဝဵင်းၵူတ်ႉၶၢႆ ဢၼ်သိမ်းဝႆႉၼၼ်ႉယဝ်ႉ တေသိုပ်ႇသိမ်းဢဝ်ထႅင်ႈၼႃႈလိၼ် မိူၼ်ၼင်ႇ ၼမ်ႉၶမ်း ၼမ်ႉတူႈ မိူင်းလူင် ၸိူဝ်းၼႆႉပႃးထႅင်ႈဝႃႈၼႆ။ TNLA လႄႈ MNDAA လႆႈတူၵ်းလူင်းၵိုတ်းတိုၵ်းၵၼ်ၸူဝ်ႈၶၢဝ်း မိူဝ်ႈလိူၼ်မၢတ်ႉၶျ် 18 ဝၼ်း ယၢမ်းႁူဝ်ၶမ်ႈၼၼ်ႉသေ ၽၢႆႇ MNDAA လၢတ်ႈဝႆႉဝႃႈ တေယိုတ်းဢဝ်ပိုၼ်ႉတီႈ မိူၼ်ၼင်ႇ ၼမ်ႉၶမ်း။ ၵူၼ်းၸမ်ၸႂ် TNLA လၢတ်ႈၵႂႃႇတီႈသိုဝ်ႇၶၢဝ်ႇ ဢေႇရႃႇဝတီႇဝႃႈ ႁဝ်းၶႃႈလႆႈတူၵ်းလူင်းၵၼ်ဝႆႉဝႃႈ တေၵိုတ်းတိုၵ်းၵၼ်ယဝ်ႉ ၵူၺ်းၵႃႈ ယင်းမီးလွင်ႈတုၵ်းယွၼ်းဢဝ်ၼႃႈလိၼ်ဝႆႉထႅင်ႈၵမ်ႈၽွင်ႈၶႃႈဢေႃႈ။ လွင်ႈတုၵ်းယွၼ်းမၼ်းၼၼ်ႉၵေႃႈ မီးတင်းၼမ်တင်းလၢႆၶႃႈဢေႃႈ။ တေႃႈလဵဝ် ၸွမ်းသဵၼ်ႈတၢင်းလူင် မိူင်းႁူမ်ႈတုမ် ပျီႇထွင်ႇၸုလၢၼ်ႉၼၼ်ႉ ဢမ်ႇမီးၵဵတ်ႉလၢၼ်ႇသိုၵ်းၶၢင် KIA သင်ယဝ်ႉ။ တီႈတၢင်းၵဵတ်ႉလၢၼ်ႇၵဵပ်းၶွၼ်ႇ ၸိၼ်းသၢၼ်းၸေႃႉၵေႃႈ မီးလွင်ႈၵဵပ်းၶွၼ်ႇတိူဝ်းလိူဝ်မႃးယဝ်ႉဝႃႈၼႆ။ တင်းသွင်ၽၢႆႇ လႆႈတီႉသင်ႇၵိုတ်းတိုၵ်းၵၼ်ဝႆႉၸူဝ်ႈၶၢဝ်းသေတႃႉ ၽၢႆႇတၢင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် မီးၵၢၼ်ၶဝ်ႈပိၵ်ႉလွမ်ႉ ပူတ်းဢွၵ်ႇၶိူင်ႈၵွင်ႈၵၢင်ႇ TNLA တီႉၺွပ်းဝႆႉၵူၼ်းသိုၵ်း TNLA ၵမ်ႈၽွင်ႈသေ တေႃႇထိုင်ယၢမ်းလဵဝ်ၵေႃႈ တမ်ႈပႆႇပွႆႇပၼ်ၶိုၼ်းဝႃႈၼႆ။ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ဢဝ်ႁႅင်းသိုၵ်းၼပ်ႉႁဵင် ၽႄႁဵတ်းသီႇငႃးသိုၵ်းသေ ၶဝ်ႈႁိပ်ႇပိၵ်ႉလွမ်ႉဝဵင်းၵူတ်ႉၶၢႆဝႆႉသေယဝ်ႉ သိုၵ်းၵူဝ်းၵၢင်ႉ ၸီႉသင်ႇႁႂ်ႈသိုၵ်း TNLA ထွၼ်သိုၵ်းဢွၵ်ႇဝဵင်းၵူတ်ႉၶၢႆ မိူဝ်ႈၼႂ်းဝၼ်းထီႉ 12 ၼႂ်းလိူၼ်မၢတ်ႉၶျ်ၼၼ်ႉယဝ်ႉ။ ထိုင်မႃးဝၼ်းထီႉ 14 လိူၼ်မၢတ်ႉၶျ်ၼၼ်ႉ တပ်ႉပွင်းၸုသိုၵ်း MNDAA လႆႈတႄႇလေႃႇတိုၵ်း TNLA ၼႂ်းၸႄႈဝဵင်းၵူတ်ႉၶၢႆ လၢႆလၢႆတီႈၽွမ်ႉၵၼ်သေ တီႉၺွပ်းႁုပ်ႈသိမ်း ပူတ်းပႅတ်ႈၵွင်ႈၸုမ်းသိုၵ်း TNLA ၶဝ်သေ ဢဝ်ၵႂႃႇၵုမ်းၶင်ဝႆႉတင်းၼမ်ဝႃႈၼႆ။ ၽွင်းသိုၵ်းၵူဝ်းၵၢင်ႉ MNDAA ၶဝ်ႈလေႃႇတိုၵ်းသိုၵ်း TNLA ၼၼ်ႉ တပ်ႉသိုၵ်းဝႃႉ UWSA ၵေႃႈႁဵတ်းၸွမ်းၼင်ႇၶႄႇလႄႈသိုၵ်းမၢၼ်ႈတုၵ်းယွၼ်းဝႆႉၼၼ်ႉသေ ႁူမ်ႈမိုဝ်းၵၼ်တင်း MNDAA သေ သူင်ႇဢဵၼ်ႁႅင်းသိုၵ်း တပ်ႉၶွမ်ႇမၢၼ်ႇတူဝ်ႇ တႃႇၵႃး 14 လမ်း ၵႃးဢွၼ်ႇသၢမ်လမ်း ၶိုၼ်ႈၵႂႃႇၸူးသိုၵ်းၵူဝ်းၵၢင်ႉ တၢင်းလႃႈသဵဝ်ႈ ၼုင်ႈၶူဝ်းၵူၼ်းသိုၵ်းၵူဝ်းၵၢင်ႉသေ တိုၵ်းၽဵဝ်ႈလိုပ်ႈပႅတ်ႈသိုၵ်း TNLA ၸွႆႈတပ်ႉသိုၵ်းၵူဝ်းၵၢင်ႉ ပဵၼ်တၢင်းၵၢၼ်သေ မီးၽႅၼ်ၵၢၼ်လူင် တႃႇတေႁုပ်ႈသိမ်းဢဝ်ဝဵင်း ဢၼ်တိတ်းၸပ်းသဵၼ်ႈတၢင်းလူင် ၵၢၼ်ၵႃႉၶၢႆ ဢၼ် TNLA ၵုမ်းၵမ်ဝႆႉၼၼ်ႉ ထႅင်ႈလၢႆလၢႆဝဵင်းၼႆယဝ်ႉ။ ယၢမ်းလဵဝ် ၽၢႆႇတၢင်းဢွၼ်ႁူဝ် တပ်ႉသိုၵ်းရၶႅင်ႇ AA ၶဝ်ၵေႃႈ တင်းတိုၵ်ႉသိုပ်ႇဢုပ်ႇဢူဝ်းငူပ်ႉငီႉ ၶေႃႈတူၵ်းလူင်းၵိုတ်းတိုၵ်းၵၼ်ဝႆႉယူႇသေ လွင်ႈသိုၵ်းၵူဝ်းၵၢင်ႉ ယၢင်ႈၸွမ်းၵဵမ်းၶႄႇသေ တုၵ်းယွၼ်းၼႃႈလိၼ် ဢိၵ်ႇပႃး လွင်ႈပဵၼ်ပၼ်ႁႃၽိတ်းမေႃးၵၼ်ဝႆႉလႄႈ တၢင်ႇလွင်ႈတၢင်ႇၸိူဝ်ႉၸိူဝ်းၼၼ်ႉၵေႃႈ တေသိုပ်ႇဢုပ်ႇဢူဝ်းငူပ်ႉငီႉၵၼ်ပႃးထႅင်ႈဝႃႈၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် ႁၢၼ်ႉၶၢႆၶမ်းတီႈမိူင်းယွင်း ၺႃးၸူၼ်ဢဝ်ၶမ်းၵႂႃႇ 20 ၵျၢပ်ႈပၢႆ။ တီႈဝဵင်းမိူင်းယွင်း မိူင်းတႆးပွတ်းဢွၵ်ႇၼၼ်ႉ မီးၸူၼ်ၸုမ်းၼိုင်ႈ ၶဝ်ႈၵႂႃႇၸူၼ်ၼႂ်းႁၢၼ်ႉၶၢႆၶမ်းသေ ၸၵ်းဢဝ်ၶမ်းၵႂႃႇပႃး ၼမ်ႉၼၵ်း 20 ၵျၢပ်ႈပၢႆၼႆယဝ်ႉ။ ၵူၼ်းပိုၼ်ႉတီႈ လၢတ်ႈၵႂႃႇတီႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 18 3 လိူၼ် ပီ 2026 ယၢမ်းၵၢင်ၶမ်ႈ မွၵ်ႈ 11 မူင်းၶိုင်ႈ မီးၵူၼ်းသီႇၵေႃႉ ၶီႇၵႃးၶရွၼ်းသီလမ်း မႃးၵိုတ်းႁိမ်းလၢၼ်ႉၶမ်း။ တႃႇသၢမ်ၵေႃႉ ၶဝ်ႈမႃးၼႂ်းလၢၼ်ႉၶမ်း တႃႇၵေႃႉၼိုင်ႈ ပႂ်ႉဝႆႉၼႂ်းၵႃး။ ၸိူဝ်းၶဝ်သၢမ်ၵေႃႉ ႁူမ်ႇတူမ်းၼႃႈဝႆႉ ပႃးၵွင်ႈသေ ၶဝ်ႈမႃးၼႂ်းလၢၼ်ႉသေယဝ်ႉ ၸၵ်းၶုတ်းဢဝ်ၶမ်းၵႂႃႇ။ လႆႈႁၼ်ၶိုၼ်း ၼႂ်းၵွင်ႈဝူင်းၸွၼ် CC ၶႅမ်ႇမရႃႇတႄႉ ဢုပ်ႇၵႂၢမ်းတႆးတေႃႇၵၼ် ယိပ်းၵွင်ႈၵေႃႈ လူင်ႉလႅၼ်ႇဝႆႉ ဢၢပ်ႈတေၽိုၵ်းဝႆႉတင်းႁိုင်ယဝ်ႉဝႃႈၼႆ။ မိူဝ်ႈၸူၼ်ၶဝ်ႈမႃးၼၼ်ႉ ၸဝ်ႈၶွင်ႁၢၼ်ႉၶမ်းသမ်ႉ တိုၵ်ႉယူႇၼႂ်းလၢၼ်ႉၶၢႆၶႅပ်းတိၼ် ဢၼ်မီးႁိမ်းၸမ်။ ၸဝ်ႈၶွင်ၵေႃႈ ၼႅတ်ႈႁွင်ႉသႅၼ်ႇဝႃႈ ၽူႈလၵ်ႉ။ ၸူၼ်ၸိူဝ်းၼၼ်ႉၵေႃႈ ဢဝ်ၵွင်ႈငႃသေ ဢၢင်ႈယိုဝ်းမၼ်းလႄႈ မၼ်းၵေႃႈလႆႈလႅၼ်ႈပၢႆႈလွတ်ႈဢွၵ်ႇမႃး။ ၶဝ်ၶဝ်ႈမႃးလႅတ်းဝႆးၼႃႇ ဢဝ်ၵွင်ႈၸၵ်းဢဝ်ၶမ်းသေ လႅၼ်ႈဢွၵ်ႇၵႂႃႇၵမ်းလဵဝ်။ ၵူၼ်းတႄႉ ဢမ်ႇတိူဝ်ႉမၢတ်ႇၸဵပ်း။ ၸူၼ်ဢွၵ်ႇၵႂႃႇယဝ်ႉ ပလိၵ်ႈႁၼ်ၸင်ႇမႃးထိုင်သေ ၵူတ်ႇထတ်းသပ်းသေ ပႃးတင်းၵွင်ႈဝူင်းၸွၼ် CC ၶႅမ်ႇမရႃႇၼႆယဝ်ႉ။ ၵူၼ်းႁိမ်းႁွမ်းလၢတ်ႈဝႃႈ မိူဝ်ႈဝူင်ႈပူၼ်ႉမႃးၼၼ်ႉ လႆႈႁၼ်ၵႃးဢၼ်ၸူၼ်ၶီႇမႃးၼၼ်ႉ မႃးလဵပ်ႈယူႇၸွမ်းႁၢၼ်ႉၶၢႆၶမ်း ၶၢတ်ႈလမ်းဝႃႈ တေမႃးတူၺ်းသၢႆငၢႆငဝ်းလၢႆးမၼ်းဢွၼ်တၢင်းဝႃႈၼႆ။ တီႈမိူင်းယွင်းၼႆႉ ၼႂ်းပီ 2025 ထိုင်ပီ 2026 ၼႆႉ မီးၵူၼ်းၸူၼ်ၶဝ်ႈမႃးယဝ်ႉသၢမ်ပွၵ်ႈ ၶႂ်ႈဝႃႈ 6 လိူၼ်လႂ်ၼိုင်ႈပွၵ်ႈ မီးလွင်ႈၸူၼ်ၵၼ်ၼႆယဝ်ႉ။ ၵွပ်ႈၼၼ်လႄႈ ပီႈၼွင်ႉၶဝ် ၸိူဝ်းမီးငိုၼ်းမီးၶမ်းၼမ်ၼမ်ၼၼ်ႉၵေႃႈ ၾၢင်ႉၵၼ်သေၵမ်းၶႃႈ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်ဢဝ်မႃးတီႈၶၢဝ်ႇ ငဝ်းလႅင်းႁုင်ႈမႂ်ႇလႄႈ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ TNLA နှင့် မြန်မာအမျိုးသားဒီမိုကရက်တစ်မဟာမိတ်တပ်မတော် MNDAA တို့ကြား တွေ့ဆုံဆွေးနွေးမှု နှစ်ရက်မြောက် ယမန်နေ့ညအတွင်း အပစ်ရပ်သဘောတူညီမှု ရရှိခဲ့ကြောင်း သိရသည်။ မတ်လ 18 ရက် ည 12 နာရီအတိအတွင်း TNLA နှင့် MNDAA တို့ အပစ်ရပ်သဘောတူညီမှု ရရှိခဲ့ပြီး မြေပြင်ရှိတပ်မှူးများကိုလည်း ညွှန်ကြားထားပြီဖြစ်ကြောင်း နှစ်ဖက်တပ်များနှင့် နီးစပ်သည့် စစ်ရေးသတင်းရင်းမြစ်များက အတည်ပြုသည်။ အပစ်ရပ်သဘောတူညီမှု ရပြီးသော်လည်း ယနေ့ အခြားကိစ္စများ ဆက်လက်ဆွေးနွေးနေကြောင်း တွေ့ဆုံဆွေးနွေးမှုကို AA ခေါင်းဆောင်များက ပါဝင်ညှိနှိုင်းပေးနေကြောင်း ဆွေးနွေးပွဲနဲ့ နီးစပ်သူများထံမှ သိရသည်။ ယနေ့တိုက်ပွဲဖြစ်ပွားမှုမရှိတော့ဘဲ နှစ်ဖက်တပ်များ ရောက်ရှိနေသည့် နေရာများတွင် ရပ်တန့်ကာ စစ်ဆိုင်းထားကြောင်း မြေပြင်စစ်ရေးသတင်းရင်းမြစ်များက ဆိုသည်။ ယနေ့မွန်းလွဲပိုင်းအထိ TNLA နှင့် MNDAA ထိန်းချုပ်နယ်မြေအစပ်ရှိ MNDAA ဂိတ်စခန်းများတွင် စစ်ဆေးမှုတင်းကျပ်ထားပြီး ကုန်စည်စီးဆင်းမှု ပိတ်ဆို့ထားဆဲဖြစ်ကြောင်း MNDAA ထိုးစစ်အတွင်း ဖမ်းဆီးထားသည့် TNLA တပ်ဖွဲ့ဝင်များနှင့် ဒေသခံအရပ်သားများအား ပြန်လွှတ်ပေးခြင်းမရှိသေးကြောင်း သိရသည်။ TNLA ကွတ်ခိုင်ကို ပြန်ထိုင်ခွင့်ရမလား။ တအောင်းအမျိုးသားလွတ်မြောက်ရေးတပ်မတော် TNLA နဲ့ မြန်မာအမျိုးသားဒီမိုကရက်တစ်မဟာမိတ်တပ်မတော် MNDAA တို့ မတ်လ 18 ရက်နေ့ ည 12 နာရီကနေစပြီး နှစ်ဖက်အပစ်အခတ်ရပ်စဲလိုက်ပြီလို့ သတင်းရရှိပေမဲ့ ကွတ်ခိုင်မြို့ကို TNLA ပြန်လည်ထိန်းချုပ်ခွင့်ရမရဆိုတာတော့ မသိရသေးဘူးလို့ စောင့်ကြည့်လေ့လာသူတွေနဲ့ မြေပြင်သတင်းရင်းမြစ်တွေက ပြောပါတယ်။ ညီနောင်မဟာမိတ်အကြားမှာ ဖြစ်ပွားနေတဲ့ ပဋိပက္ခနဲ့ပတ်သက်ပြီး နှစ်ဖက်အဖွဲ့ရဲ့ တာဝန်ရှိသူတွေဟာ မတ်လ 17 ရက်နေ့ကတည်းက လောက်ကိုင်မြို့မှာ တွေ့ဆုံညှိနှိုင်းနေကြတာဖြစ်ပြီး နှစ်ရက်မြောက်နေ့မှာ အပစ်အခတ်ရပ်စဲထားဖို့ သဘောတူညီမှု ရရှိခဲ့တာဖြစ်တယ်လို့ နှစ်ဖက်တပ်တွေနဲ့ နီးစပ်တဲ့ စစ်ရေးသတင်းရင်းမြစ်တွေက ဧရာဝတီကို အတည်ပြုပါတယ်။ TNLA နဲ့ MNDAA အပစ်ရပ်သဘောတူညီမှု ရရှိခဲ့တဲ့ကိစ္စနဲ့ပတ်သက်ပြီး နှစ်ဖက်အဖွဲ့ရဲ့ တာဝန်ရှိသူတွေက ဧရာဝတီကို အတည်ပြုဖြေကြားတာမျိုး မရှိသေးပေမဲ့ မြေပြင်တပ်မှူးတွေဆီကိုတော့ ညွှန်ကြားချက်တွေ ရောက်နေပြီဖြစ်တယ်လို့ နှစ်ဖက်တပ်တွေနဲ့ နီးစပ်တဲ့ သတင်းရင်းမြစ်တွေဆီက စုံစမ်းသိရှိရတာ ဖြစ်ပါတယ်။ ပေႃးဝႃႈမၼ်းမီးမၢၼ်ႈၼႆ မၼ်းဢုပ်ႇလႆႈဢေႃႈ ၼႃႇ။ ၵေႃႈၼႆ ပေႃးမီးမၢၼ်ႈလၢႆလၢႆၵေႃႈ ဢမ်ႇလႆႈၵေႃႈ မၼ်းသမ်ႉတေလႆႈဢဝ်ၸၢဝ်းၶိူဝ်းၼႆႉ ပႂ်ႉတေႃႇလွင်းတေႃႇသိုၵ်းမၢၼ်ႈၼႃႇ သိုၵ်းမၢၼ်ႈတေႁဵတ်းၸွမ်းၼႃႇ တႄႉတႄႉၼႃႇ မၼ်းၵေႃႈတေလဵင်ႉဝႆႉၸၢဝ်းၶိူဝ်းၸိူဝ်းၼႆႉ။ တႄႇဝႃႈ မိူဝ်ႈလဵဝ်ၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ တႄႇဝႃႈ ပေႃးဝႃႈ ၵူဝ်းၵၢင်ႉလႄႈ ထီႇဢႅၼ်ႇဢႄႇလ်ဢေႇ မၢင်ႇၵၼ်ၼႆႉ ပဵၼ်ၽိုၼ်းပဵၼ်ၾႆးၶိုၼ်ႈမႃးၼႆၼႆႉ ဝဵင်းၼမ်ႉၶမ်းၼၼ်ႉ မၼ်းလွတ်ႈမိုဝ်းၵူဝ်းၵၢင်ႉဢႃႈ ၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ထီႇဢႅၼ်ႇဢႄႇလ်ဢေႇၼႆႉၵေႃႈ ၶိုၼ်းၵႂႃႇဝွၼ်းၶၢင်ၶိုၼ်းၼႃႇ မိူဝ်ႈလဵဝ်ၼႆႉ တင်းတီႈၶၢင်လႄႈၶဝ်ၼႆႉ ၽိတ်းၵၼ်မႃးလၢႆၵမ်းဢႃႈ။ ၵမ်းၼႆႉ ထီႇဢႅၼ်ႇဢႄႇလ်ဢေႇၼႆႉၵေႃႈ မီးတၢင်းလိူၵ်ႈၶိုၼ်းၵႂႃႇဝွၼ်းၶၢင်ၶိုၼ်းၼႃႇ မၼ်းပႆႇႁတ်းဝွၼ်း SSPP ၼေႃႈ။ မၼ်းယၢမ်ႈပိူဝ်ႈ SSPP ၵူဝ် SSPP မိူဝ်းဢဝ်ၶိုၼ်းၼမ်ႉၶမ်း ၵူဝ်မိူဝ်းယူႇၶိုၼ်းၼမ်ႉၶမ်း။ ထီႇဢႅၼ်ႇဢႄႇလ်ဢေႇၼႆႉ ပဝ်ႉမၢႆလိုၵ်ႉလိုၵ်ႉမၼ်းတႄႉ မၼ်းၵေႃႈၶႂ်ႈၶိုၼ်းဢုပ်ႇဢႃႈ SSPP ၵေႃႈၸိူင်ႉၼၼ် မၼ်းၶႂ်ႈၶိုၼ်းဢုပ်ႇဢႃႈ ၵူၺ်းၵႃႈ မၼ်းၼမ်သေလၢႆတီႈၼမ်ႉၶမ်းၼေႃႈ။ ယွၼ်ႉပိူဝ်ႈ ၼမ်ႉၶမ်းၼႆႉ ပဵၼ်တီႈယူႇၵဝ်ႇၶွင် SSPP ၵူၺ်းၵႃႈ ဢၼ်ၵႂႃႇတိုၵ်းလႆႈသမ်ႉ ဢမ်ႇၸႂ်ႈ SSPP ၵေႃႈတိုၵ်းလႆႈ မၼ်းပဵၼ်ထီႇဢႅၼ်ႇဢႄႇလ်ဢေႇ ၶဝ်ၵေႃႈတိုၵ်းလႆႈၼေႃႈ တီႈဝဵင်းၼမ်ႉၶမ်းၼႆႉၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ငဝ်းလၢႆးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းတႆးႁဝ်းၶႃႈ လၢႆၶိူဝ်းၼေႃႈ လၢႆၶိူဝ်းလၢႆၸုမ်းၼႆႉၼႆႉ ပေႃးဝႃႈ မိူင်းလႃးၼႆႉ မၼ်းၵေႃႈသုၵ်ႉတင်းၽၢႆႇဝႃႈ မၼ်းယုင်ႈၸွမ်းၽၢႆႇလႂ် မိူင်းလႃးၼႆႉ မၼ်းဢဝ်တူဝ်မၼ်းလွတ်ႈ။ မိူင်းလႃးၼႆႉ သမ်ႉယူႇယဵပ်ႇၶိူဝ်းသၢမ်လမ်း။ တၢင်းၼိုင်ႈၼႆႉ ႁဵတ်းၵေႃႉၶႄႇ တွၼ်ႈတႃႇပၢႆးမၢၵ်ႈမီးၼေႃႈ။ ထႅင်ႈတၢင်းၼိုင်ႈၼႆႉ ႁဵတ်းၵေႃႉမၢၼ်ႈ တွၼ်ႈတႃႇပၢႆးတေႃႇလွင်းတေႃႇဢမ်းၼၢတ်ႈဝႃႉ။ ၵမ်းၼႆႉ ထႅင်ႈတၢင်းၼိုင်ႈသမ်ႉ ႁဵတ်းၵေႃႉဝႃႉ တွၼ်ႈတႃႇတေႃႇလွင်းတေႃႇဢမ်းၼၢတ်ႈမၢၼ်ႈ။ မိူင်းလႃးၼႆႉ ယဵပ်ႇၶိူဝ်းသၢမ်ၶႅမ်ႉဝႆႉၶႃႈၼေႃႈ ယဵပ်ႇၶိူဝ်းသၢမ်လမ်း။ ၵမ်းၼႆႉ ၼႂ်းတႆးႁဝ်းလူး ၸွင်ႇမၼ်းႁဵတ်းၵေႃႉႁႃႉၼႆ မိူင်းလႃးၼႆႉ ၼႂ်းတႆးတႄႉ မၼ်းမီးလွင်ႈႁဵတ်းၵေႃႉၵၼ် လွင်ႈၵႂႃႇမႃးၸူးၵၼ်ၼႆႉ ၵူၺ်းၵႃႈဝႃႈ လွင်ႈၵၢၼ်သိုၵ်း လွင်ႈၵၢၼ်မိူင်းတႄႉ ၶဝ်ဢမ်ႇလႆႈႁဵတ်းၵေႃႉသင်ၵၼ်။ ၶဝ်ႁဵတ်းၵေႃႉလွင်ႈၵၢၼ်ပၢႆးမၢၵ်ႈမီး လွင်ႈၵၢၼ်ၶဝ်ႈႁႃဢွၵ်ႇၵၼ်ၼႆႉၼႆႉ တင်းမိူင်းလႃးလႄႈ တင်း SSPP ၶဝ်ၼႆႉၵေႃႈ လႆႈဝႃႈပဵၼ်ဢူၺ်းလီၵၼ်ၼေႃႈ။ ဝႃႈၼႂ်းၵၢၼ်ၵႃႉၶၢႆၵၼ်ၼေႃႈ ၵၢၼ်လူင်းတိုၼ်းလၢင်းၽွင်ႈမၼ်းၸိူဝ်းၼႆႉ တင်း RCSS ၸိူဝ်းၼႆႉၵေႃႈ ၶဝ်ၵေႃႈဢုပ်ႇၵၼ်ယူႇၼေႃႈ။ ပွင်ႇဝႃႈ ၽၢႆႇၼိုင်ႈၵေႃႈ လူဝ်ႇႁၵ်ႉသႃဝႆႉ ၼမ်ႉၸႂ်တႆးၼၼ်ႉၶႃႈၼေႃႈ။ ၸွင်ႇၶွင်ႁႅင်း ဢၼ်ၵႂႃႇပဵၼ်ႁႅင်းမိူင်းလႃးၼႆႉ မၼ်းပဵၼ်တႆးၶႃႈလူး၊ ပဵၼ်တႆးလိုဝ်ႉ ပဵၼ်တႆးၶိုၼ်ၼႃႇ၊ ပဵၼ်တႆးလိုဝ်ႉ ပဵၼ်တႆးၶိုၼ် ပဵၼ်တႆးယွင်း ယဝ်ႉၵေႃႈ ပႃးတင်းဢႃႇၶႃႇၼေႃႈ၊ ယဝ်ႉၵေႃႈ ပႃးတင်းပီႈၼွင်ႉလွႆတဢၢင်းၵေႃႈ တေမီးပႃးၽွင်ႈၼေႃႈ၊ ၵေႃႈပႃးတင်းပီႈၼွင်ႉတႆးလူင် ၸိူဝ်းၼၼ်ႉၵေႃႈ တေပႃးၼမ်ဢႃႈ။ ၵမ်းၼႆႉ ပေႃးတေဢမ်ႇၵပ်းသိုပ်ႇတင်းတႆးလႃးလႃးၼႆၵေႃႈ မၼ်းၵေႃႈ တႃႇတေဢဝ်ႁႅင်းတႆးမႃးပဵၼ်ဢဵၼ်ႁႅင်းၼၼ်ႉၵေႃႈ တေဢမ်ႇလႆႈ။ တႄႇဝႃႈ မိူင်းလႃးၼႆႉၵေႃႈ ဢၼ်မၼ်းႁဵတ်းၵေႃႉလၵ်းလၵ်း ဢၼ်ႁဵတ်းၵေႃႉပဵၼ်ဢဵၼ်ႁႅင်းလူင်လႆႈတႄႉ မိူင်းၶႄႇၼႆႉ မၼ်းပဵၼ်ပိုၼ်ႉတီႈ ဢူႇၶဝ်ႈဢူႇၼမ်ႉ တႃႇၵႃႉတႃႇၶၢႆၼေႃႈ။ ၵမ်းၼႆႉ မၢၼ်ႈၼႆႉၵေႃႈ ပေႃးဝႃႈမၼ်းႁဵတ်းၵေႃႉမၢၼ်ႈလႃးလႃးၵေႃႈ တၢင်းၵႂႃႇမၼ်းတေၵႅပ်ႈၼေႃႈ။ တႄႇဝႃႈ ႁဵတ်းၵေႃႉမၢၼ်ႈၼႆႉ မိူင်းလႃးႁဵတ်းၵေႃႉမၢၼ်ႈၼႆႉ တွၼ်ႈတႃႇသင်လႃႇၼႆ ယွၼ်ႉပိူဝ်ႈဝႃႉၼႆႉ ယၢမ်ႈမႃးဢဝ်ႁႅင်းသိုၵ်းသေ သိမ်းဢဝ်တီႈမိူင်း သိမ်းပိုၼ်ႉတီႈမိူင်းလႃးၵႂႃႇၼေႃႈ။ ၵမ်းလိုၼ်းသုတ်းမႃးၼႆႉ လုင်းၸၢႆးမိူဝ်ႈပၢၼ်ၼၼ်ႉ ပဵၼ်ပၢၼ်လုင်းၸၢႆးလိုၼ်း၊ လုင်းၸၢႆးလိုၼ်းၵေႃႈ ဢမ်ႇလႆႈၸႂ်ႉႁႅင်းသိုၵ်းသေ ၶိုၼ်းၵႄႈၶႆ ၶိုၼ်းဢဝ်လွင်ႈဢုပ်ႇဢူဝ်းသေ ၶိုၼ်းၵႂႃႇယွၼ်းမႃးၼေႃႈ။ သိုၵ်းလုင်းၸၢႆးလိုၼ်းၵေႃႈ လွတ်ႈၽေးၵူႈၵေႃႉၶႃႈၼႃႇ မိူဝ်ႈယၢမ်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႉ ဢၼ်မႃးပိုၼ်ႉတီႈၼၼ်ႉၵေႃႈ ဝႃႉၵေႃႈဢမ်ႇထွႆ။ ၵမ်းၼႆႉ မိူင်းလႃးၵေႃႈႁူႉဝႃႈ ဢေႃႈ ဝႃႉၼႆႉ မၼ်းဢဝ်ၸူႉဢဝ်ဢဵၼ်ႁႅင်းမၼ်းယႂ်ႇဝႃႈသေ ၸၢင်ႈႁိမ်ဢဝ်ၼႃႈလိၼ်ႁဝ်း။ မိူင်းလႃးၵေႃႈ မႃးၵွင်ႉၵၢႆႇၸွမ်းမၢၼ်ႈဝႆႉ ႁဵတ်းၵေႃႉမၢၼ်ႈ။ ၵမ်းၼႆႉ ပေႃးဝႃႈ တင်းသွင်ၵေႃႉၼႆႉ မၼ်းႁဵတ်းၵေႃႉမၢၼ်ႈဢဝ်ၼေႃႈ၊ မိူၼ်ၸိူင်ႉၼင်ႇဝႃႉၵေႃႈ ႁဵတ်းၵေႃႉမၢၼ်ႈ၊ မိူင်းလႃးႁဵတ်းၵေႃႉမၢၼ်ႈ။ ၵူၺ်းၵႃႈ ဝႃႉၼႆႉသမ်ႉ ဢဝ်ႁႅင်းမၼ်းယႂ်ႇဝႃႈ ဢဝ်ႁႅင်းယႂ်ႇမၼ်းဝႃႈၵေႃႈ သမ်ႉၶႂ်ႈႁိမ်ဢဝ်ပႃးၼႃႈလိၼ်မိူင်းလႃး။ ၵမ်းၼႆႉ ပေႃးၸိူင်ႉၼၼ်ယဝ်ႉၼႆ ပေႃးႁိမ်ဢဝ်တီႈလိၼ်မိူင်းလႃး မိူင်းလႃးၵေႃႈ ဢမ်ႇပေႃးၸႂ်ၼၼ်ႉၶႃႈၼေႃႈ။ ၸင်ႇဝႃႈ ပေႃးမႃးႁဵတ်းၵေႃႉမၢၼ်ႈၼႆ မၢၼ်ႈၼႆႉသမ်ႉမီးႁႅင်း။ ၵမ်းၼႆႉ ပေႃးဝႃႈမိူင်းလႃးလႄႈမၢၼ်ႈၼႆႉ ၸမ်ၸႂ်ၵၼ် ဝႃႉၵေႃႈသမ်ႉမႆႈၸႂ်ထႅင်ႈ။ ဢေႃႈ ပေႃးၸိူင်ႉၼၼ်တႄႉ ဝႃႉၵေႃႈဢမ်ႇႁတ်းမိပ်ႇမိူင်းလႃး ယွၼ်ႉပိူဝ်ႈမီးမၢၼ်ႈယူႇတၢင်းလင်။ ၵမ်းၼႆႉ မၢၼ်ႈၵေႃႈဢမ်ႇႁတ်းမိပ်ႇမိူင်းလႃး ယွၼ်ႉပိူဝ်ႈမီးဝႃႉယူႇတၢင်းလင်။ ႁဵတ်းၼႆ မိူင်းလႃးၼႆႉ မၼ်းတေလဵၼ်ႈၵၢၼ်မိူင်းၸိူင်ႉၼႆၶႃႈၼေႃႈ။ ၵမ်းၼႆႉ တၢင်းၼိုင်ႈၼႆႉ တႃႇၼၼၼ်ႉဝႃႈ တႃႇၼၼႆႉဝႃႈ သႂ်ႇထႅင်ႈ ၸေႇတၼႃႇၸိူဝ်းၼႃႇ ၽိူဝ်ႇၵႂႃႇပိူၼ်ႈႁေႃးလူး ပိူၼ်ႈမေႃႁေႃး မေႃပျေႃး မေႃလၢတ်ႈမေႃၸႃ လူႇၵႂႃႇၽၢၼ်ႇမႂ်းၸဝ်ႈတႃႇၼၼႆႉ သဵင်ႈငိုၼ်းလႆႈ ပိူဝ်ႈၵႂႃႇသႃႇသၼႃႇပုတ်ႉၼႆႉ မီးဢၼ်လႆႈငိုၼ်းၼႃႇ။ ဢၼ်သဵင်ႈငိုၼ်းလႆႈ ၵေႃႈမႃးသႃႇသၼႃႇၶရိတ်ႉ ပိူဝ်ႈၵႂႃႇ ပိူၼ်ႈဢၼ်ၼႆႉ ၵေႃႉလႂ်မီးငိုၼ်းၼမ်ၵေႃႈ သႂ်ႇဝႆႉၼမ်၊ ၵေႃႉလႂ်မီးငိုၼ်းဢေႇ သႂ်ႇဝႆႉဢေႇ။ ပေႃးမႃးၵိၼ်ၼႆ ၵိၼ်ၽဵင်ႇပဵင်းၵၼ်မူတ်း၊ ၵူၼ်းမီးၵေႃႈ ၵိၼ်မိူၼ်ၼၼ်၊ ၵူၼ်းၽၢၼ်ၵေႃႈ ၵိၼ်မိူၼ်ၵၼ်။ ၵမ်းၼႆႉ ႁဵတ်းၼႆၼႆ ၵမ်းၼႆႉ ၶဵင်ႇၸွႆႈၵၼ်ၵႂႃႇ ႁဵတ်းၼႆၼႆ ၵမ်းၼႆႉ ႁဵတ်းၼႆၼႆ ၵမ်းၼႆႉ ပိူၼ်ႈဝၵ်ႉၶၢၼ်း ပိူၼ်ႈလုမ်ႈတၢၼ်းၼၼ်ႉၵေႃႈ မီးၸေႇတၼႃႇသႂ်ႇ ၼမ်ႉၸႂ် တႃႇတေၶိုၼ်းပူၵ်းပွင်ႁဵတ်းၼႆ။ ၶဝ်တႄႉ မၼ်းၶဝ်ႁဵတ်းၸိူင်ႉၼႆ ပိူင်ႈၵၼ်ပႅတ်ႈၼၼ်ႉၶႃႈၼေႃႈ။ ပေႃးသႃႇသၼႃႇပုတ်ႉႁဝ်းၼႆႉ မိူၼ်ၼင်ႇၶဝ်ဝႃႈၼၼ်ႉၼႃႇ၊ ပေႃးသႃႇသၼႃႇပုတ်ႉႁဝ်း ပေႃးၵႂႃႇၼႆ ၵႂႃႇၵျွင်းဝႃႈၼႆ တႃႇလႆႈမီး တီႈသုတ်းၼႆႉ ငိုၼ်း 300-400 လႆႈသဵင်ႈလဵဝ်ၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ၊ မၼ်းပိူင်ႈပႅတ်ႈလႄႈၵေႃႈ ဢၼ်ၼၼ်ႉတႄႉ ႁဝ်းၶႃႈဢမ်ႇၸႂ်ႈဝႃႈ မႃးယႃႉသႃႇသၼႃႇႁဝ်း မႃးတႅၵ်ႈၼိူင်းၵၼ်တူၺ်း တင်းသႃႇသၼႃႇပိူၼ်ႈလႄႈ တင်းသႃႇသၼႃႇႁဝ်းၼႃႇ။ ဢၼ်ၼၼ်ႉ ပေႃးပီႈၼွင်ႉၶဝ် ပဵၼ်ၸၢဝ်းပုတ်ႉၼေႃႈ ယုမ်ႇယမ်ပုတ်ႉၼႆႉ ႁႂ်ႈႁဝ်းၶႃႈ လဵပ်ႈႁဵၼ်းတူၺ်း ၼႂ်းသႃႇသၼႃႇၶရိတ်ႉၶဝ်ၼႃႇ။ ၶဝ်ၼႆႉ ပေႃးၶဝ်ၵႂႃႇၼႆ ၶဝ်လႆႈၸွႆႈၵၼ်ၵူႈမဵဝ်းဢႃႈ။ ၶဝ်လႆႈၸွႆႈၵၼ် မဵဝ်းၼၼ်ႉ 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 ပေႃးၵိၼ်ၵေႃႈ ၵိၼ်ၸွႆႈၵၼ် ၵိၼ်ၽွမ်ႉၵၼ်။ ၽႂ်မႃးၵေႃႈ ၵိၼ်ၼႄ ၸွႆႈၵၼ်လၢင်ႉ ၸွႆႈၵၼ်ၵဵပ်း ၸွႆႈၵၼ်သိမ်း။ သႃႇသၼႃႇပုတ်ႉ ဢမ်ႇၸႂ်ႈၸိူင်ႉၼၼ်ၶႃႈလူး။ ၵေႃႉၼႆႉမႃးဝႃႈ မႃးၵိၼ်ၼႆၵေႃႈ ဝႆႉမိူဝ်းၵႂႃႇ။ ၵူၼ်းၵေႃႉပဵၼ်ၸဝ်ႈတႃႇၼ ၸဝ်ႈၸေႇတၼႃႇတႄႉ ၵဵပ်းလၢင်ႉ ၵဵပ်းသိမ်း ၵဵပ်းၽဵဝ်ႈ ၵဵပ်းပတ်း ၸႂ်ႈၵၼ်ၼႆ။ တႃလပ်းတႃၼွၼ်း ဢမ်ႇမီးဢႃႈ၊ လိုၵ်ႉလိုၵ်ႉတိုၼ်ႇတိုၼ်ႇ တိုၼ်ႇၶိုၼ်ႈမႃး လူဝ်ႇၼိုင်ႈၶဝ်ႈ လူဝ်ႇႁုင်ၽၵ်း မႃးလႆႈတႃလပ်းတႃၼွၼ်း ႁဵတ်းတႃႇၵူၼ်းတင်းၼမ်။ ၵမ်းလိုၼ်းမႃး ပႆၵႂႃႇလႆႈၵဵပ်းလၢင်ႉဝၢၼ်ႇ လၢင်ႉဝၢၼ်ႇယဝ်ႉ ဢမ်ႇၵႃး ပႆလႆႈၵဵပ်းၽဵဝ်ႈၵဵပ်းပတ်း ထူင်ၸေႈထူင်ယုၵ်ႉယၵ်ႉ မိူဝ်းၵႂႃႇ။ ၶရိတ်ႉယၢၼ်ႇပိူၼ်ႈမီးၶႃႈၸိူင်ႉၼႆၼႃႇ။ ပေႃးဝႃႈပိူၼ်ႈၵိၼ်ယဝ်ႉၼႆ ပိူၼ်ႈၵဵပ်းၵႂႃႇသႂ်ႇၼႂ်းပုင်းယုၵ်ႉယၵ်ႉ ႁင်းၽႂ်ႁင်းမၼ်း။ ပေႃးၵိၼ်ယဝ်ႉၼႆၵေႃႈ ပိူၼ်ႈၵေႃႈၸွႆႈၵၼ်လၢင်ႉ ႁင်းၽႂ်ႁင်းမၼ်း။ ပေႃးၵိၼ်ၼႆၵေႃႈ ႁူမ်ႈမၼ်းႁဵတ်း ႁူမ်ႈမၼ်းႁုင်ဢေႃႈ။ ႁဵတ်းၼႆပႅတ်ႈလႄႈ ၵမ်းၼႆႉ တႆးႁဝ်းၼႆႉၵေႃႈႁၼ်ၼႃႇ ဢေႃႈ သႃႇသၼႃႇပိူၼ်ႈၼႆႉ ပိူၼ်ႈပူၵ်းပွင်ၸိူင်ႉၼႆလူး။ လုၵ်ႈၵိူတ်ႇမႃး ပေႃႈမႄႈၵေႃႉၼႆႉ မၼ်းပေႃးတဵမ်ထူၼ်ႈ ၵူၺ်းၵႃႈ မၼ်းၵေႃႈၶဝ်ႈသႃႇသၼႃႇပိူၼ်ႈၼေႃႈ။ ဢၼ်ပဵၼ်ၵူၼ်းဢွၼ်ႁူဝ်ပိူၼ်ႈၼၼ်ႉ ပိူၼ်ႈသူင်ႇၵူၼ်းမၼ်းမႃးတူၺ်းဝႃႈ လၢႆးယူႇလၢႆးၵိၼ်မၼ်းပဵၼ်ၸိူင်ႉႁိုဝ် ၼႆၼႆ ၵမ်းၼႆႉ ၶရိတ်ႉၶဝ်ၼႆႉ ၶဝ်မေႃႁူၺ်းၸိူင်ႉၼႆၶႃႈၼႃႇ။ ၶဝ်ဢမ်ႇၸႂ်ႈၵႂႃႇဝၢင်းၶပ်ႉ ၶဝ်ဢမ်ႇၸႂ်ႈၵႂႃႇတဵၵ်းတဵင် ႁႂ်ႈမႃးပဵၼ်ႁဝ်းၼႆ ၶဝ်ဢမ်ႇဝႃႈၶႃႈၼႃႇ။ ၶဝ်ႁႂ်ႈႁဝ်းၵႂႃႇလဵပ်ႈႁဵၼ်းတူၺ်းၵေႃႈ ႁႂ်ႈႁဝ်းႁူႉ ႁႂ်ႈႁဝ်းႁၼ် ယဝ်ႉၵေႃႈ ပေႃးႁဝ်းႁူႉႁဝ်းႁၼ် ႁဝ်းၸင်ႇတေယုမ်ႇ။ သူၸဝ်ႈတူၺ်းၶႃႈ ၵူၼ်းၵႂႃႇၶဝ်ႈသႃႇသၼႃႇၶရိတ်ႉၶဝ်ၼႆႉ ၶဝ်တေဝႃႈႁိုဝ်လႃႇၼႆ မိူဝ်ႈၶႃႈယူႇၼႆႉ မိူဝ်ႈၶႃႈပႆႇလႆႈသႃႇသၼႃႇၼႆႉ ဢၼ်ၶႃႈၼႆႉ ထူပ်းတၢင်းယၢပ်ႇၼႃႇ မီးၽႂ်မႃးၸွႆႈၼႆ။ ပေႃးၶဝ်ၵႂႃႇၶဝ်ႈၼႂ်းသႃႇသၼႃႇၶရိတ်ႉ ၶဝ်သမ်ႉဝႃႈႁိုဝ်လႃႇၼႆ လုၵ်ႈၶႃႈၼႆႉ ယုမ်ႇလီၵိၼ်ဝၢၼ်ၼႆႉ ပိူၼ်ႈမႃးၸွႆႈ မႃးတူၺ်းထိုင် ဢဝ်ၶဝ်ႈၼမ်ႉတၢင်းၵိၼ် မႃးတွၼ်ႈမႃးမႅင်ႇ ႁဵတ်းၼႆထႅင်ႈၼႃႇၼႃႇ။ တႄႇဝႃႈ ၵမ်းၼႆႉ ပေႃးမီးလုၵ်ႈမႃးၵေႃႉၵေႃႈ ဢဝ်ၵႂႃႇၶဝ်ႈသႃႇသၼႃႇၶရိတ်ႉ၊ မီးလုၵ်ႈမႃးသွင်ၵေႃႉ ၶဝ်ႈသႃႇသၼႃႇၶရိတ်ႉ၊ မီးၽူဝ်မႃးၶဝ်ႈသႃႇသၼႃႇၶရိတ်ႉၼႆ ယဝ်ႉမႃး လုၵ်ႈမၼ်းမီးၼမ်ႉၵတ်ႉဢဝ်ဢႃႈ ၼႃႇ။ ပေႃးၵႂႃႇၼႆႉ မၼ်းၸင်ႇ တူၺ်းၶႃႈလႄႈ ၼႂ်းလုမ်ႈၾႃႉၼႆႉ ဢၼ်ၶိုၼ်ႈယႂ်ႇလိူဝ်ပိူၼ်ႈမူတ်းၼႆႉ ၼႂ်းလုမ်ႈၾႃႉၼႆႉ ပဵၼ်ၸၢဝ်းၶရိတ်ႉ ဢၼ်ၼပ်ႉယမ်သႃႇသၼႃႇၶရိတ်ႉဢႃႈ မၼ်းၸင်ႇ ဢင်းၵိတ်ႉ ဢမေႇရိၵၢၼ်ႇၶဝ် ယူးရူပ်ႉၶဝ်ၼႆႉၶႃႈၼႃႇ။